ၵွပ်ႈသင်လႄႈ ႁွင်ႉဝႃႈ လွႆတႆးလႅင်း ၶႃႈတွင်ႈႁူႉတီႈပွင်ႇမၼ်း။ ဢမ်ႇၸႂ်ႈဝဵင်းမႂ်ႇဝၢၼ်ႈႁႆးၶႃႈၼႃႈ၊ ဢမ်ႇၸႂ်ႈဝဵင်းမႂ်ႇဝၢၼ်ႈႁႆး။ လွႆတႆးလႅင်းလႄႈ ဝဵင်းမႂ်ႇဝၢၼ်ႈႁႆးၼႆႉ မၼ်းၵေႃႈတီႈတီႈၵၼ်ၶႃႈ၊ ႁၢင်ႇၵႆၵၼ်ဝႆႉၶႃႈဢေႃႈ။ ၵူၺ်းၵႃႈ ပဵၼ်မိူင်းတႆးၼင်ႇၵၼ်ၶႃႈၼႃႈ။ ၵမ်းၼႆႉ ဢၼ်ပဵၼ်ၸဝ်ႈၾႃႉတႆး လႆႈၵေႃႇတင်ႈၶိုၼ်ႈမႃး တႃႇႁႂ်ႈမၼ်းပဵၼ်တပ်ႉသိုၵ်း ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ၵူၺ်းၵႃႈ ၼႂ်းဝၼ်းၼႆႉ ဝၼ်းမိူဝ်ႈၼႆႉ ဢၼ်လႆႈၵႂႃႇႁူမ်ႈပွင်ၵၼ် တင်းလုၵ်ႈဢွၼ်ႇၵျွင်းမိူင်းမၢၼ်ႈႁေ မႃးႁၵ်းလင် မႃးႁၵ်းလင်ၸဝ်ႈမႄႈၼၢင်းႁိူၼ်းၶမ်းႁေ ၶိုၼ်းမႃးဝၢင်းတမ်း ဢုပ်ႉပၢင်ဢုပ်ႉပိူင်ႇ ဝႃႈပဵၼ်ၽႅၼ်ၵၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉ တေဢၢၼ်းႁႂ်ႈမိူင်းတႆးၵွၼ်းၶေႃ။ ၵူၺ်းၵႃႈ ဢမ်ႇပဵၼ်မႃးလႆႈသေပွၵ်ႈၶႃႈ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈၶဝ်ပဵၼ်မၢၼ်ႈ ၶဝ်ပဵၼ်မၢၼ်ႈၵူၺ်းၶႃႈၼႃႈ။ ပေႃးဝႃႈပဵၼ်မၢၼ်ႈ ဝႃႈပဵၼ်ဝႃႉၼႆ ၽွမ်ႉတႃႇတေဢေႃႈၸဝ်ႈဢေႃႈၶႃႈ။ ပေႃးၶႃႈမႃးထတ်းတူၺ်း မိူၼ်ၸိူင်ႉၼင်ႇ ဢၼ်ၶဝ်ႁွင်ႉဝႃႈ ဢူးထဝ်ႈလူင်သိူဝ်ထႅၼ်းၼေႃႈၼႆႉ ၼႂ်းဝၼ်းမိူဝ်ႈၼႆႉ ႁဝ်းၸိူဝ်းၼႆႉၵေႃႈ လီလႆႈႁွင်ႉဢူးထဝ်ႈၸွမ်းဢႃႈ။ ၵူၺ်းၵႃႈ ပၢႆးဝူၼ်ႉဢမ်ႇၸၼ်ႉတႅမ်ႇမၼ်းၼၼ်ႉ မႃးဢဝ်ၸိူဝ်ႉၶိူဝ်းတႆးႁဝ်းတူၵ်းတႅမ်ႇ ႁဝ်းတေၵႂႃႇၼပ်ႉယမ်မၼ်းၼၼ်ႉ မီးလွင်ႈသင်ၶႃႈ။ ၵမ်ႈၽွင်ႈ ဢၼ်ယၢမ်ႈလႆႈလၢတ်ႈမႃး တီႈၶႃႈၸၢႆးဝၼ်းဝႃႈ ပိူၼ်ႈမီးဢူႈမီးမုၼ်မီးၽုင်းလႄႈ ပိူၼ်ႈၸင်ႇလႆႈပဵၼ်ၸဝ်ႈပဵၼ်ၶုၼ်ဢေႃႈဝႃႈ။ ပဵၼ်ၶုၼ်ၵူၼ်းငိူဝ်ႈ ၸိူင်ႉၼင်ႇသူၸိူဝ်းၼၼ်ႉၵူၺ်းၼႃႇ ယူႇပႃႈတႂ်ႈမၼ်း။ မိူၼ်ၸိူင်ႉႁဝ်းၼႆႉ ဢမ်ႇယူႇလႆႈၶႃႈ။ ၵဝ်ၶႃႈၵေႃႈ ပဵၼ်ၵူၼ်းလႃႈသဵဝ်ႈၵေႃႉၶႃႈၼႃႇ၊ ၵဝ်ၶႃႈဢမ်ႇၸႂ်ႈ တႃႇတေယူႇတႂ်ႈဢၢႆႈသိူဝ်ထႅၼ်းၶႃႈၼႃႇ။ လုၵ်ႈမၼ်းၵေႃႉလႂ် မေႃလၢတ်ႈၵႂၢမ်းတႆး၊ လုၵ်ႈၸၢႆးလုၵ်ႈယိင်းမၼ်းၵေႃႉလႂ် ဢၼ်ႁူႉလိၵ်ႈတႆး ဢၼ်လၢတ်ႈၵႂၢမ်းတႆးလႄႈ ဢၼ်ၸွႆႈတႆးယူႇၼႂ်းဝၼ်းမိူဝ်ႈၼႆႉ မီးၵေႃႉလႂ်။ ဢၼ်ၼႆႉၶႃႈဢေႃႈ သူၸဝ်ႈလီလႆႈထတ်းသၢင်ၶႃႈ။ သူၸဝ်ႈလီလႆႈထတ်းသၢင်၊ သူၸဝ်ႈလီလႆႈငူပ်ႉငီႉ၊ သူၸဝ်ႈလီလႆႈမူၼ်ႉမႄး။ ႁဵတ်းသင်လႄႈ တပ်ႉသိုၵ်းႁဝ်းၶႃႈၼၼ်ႉ တင်ႈမႃး ဢၼ်တၢင်းပိူၼ်ႈမူတ်းမူတ်း ဢၼ်ပဵၼ်ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးဝႃႈၼႆႉ မၼ်းပဵၼ်ငဝ်ႈၶၢမ်ႇပိုၼ်ႉသိုၵ်း ၼႂ်းမိူင်းတႆးႁဝ်းၶႃႈၵွၼ်ႇၼေႃႈ။ ၵူၺ်းၵႃႈ ၵၢၼ်လုၵ်ႉၽိုၼ်ႉ ၵၢၼ်တေႃႇသူႈ ၵၢၼ်တိုၵ်းတေႃး ဢမ်ႇထိုင်လႂ်။ ၼိုင်ႈ ပေႃးႁွတ်ႈၶုၼ်သႃႇယိုဝ်းၵေႃႈ ၵႂႃႇၽွႆႉဝႃႉ ၵႂႃႇၽွႆႉမၢၼ်ႈ။ ဢၼ်ၼႆႉ မၼ်းပဵၼ်မႃးတင်ႈတႄႇရိူမ်ႈတူၼ်ႈယဝ်ႉ။ SSPP ဢၼ်ဝႃႈၼႆႉ မၼ်းတိုၵ်း ၸုမ်းၽၢႆႇတၢင်းၸၢၼ်းၼႆႉ တႄႇမိူဝ်ႈပၢၼ်ၸဝ်ႈသေႃးၼႃႇ သေႃးယၼ်ႇတႃႉ ၵေႃႇတင်ႈတပ်ႉသိုၵ်းႁၢၼ်ပုၼ်ႉၼႃႇ။ မၼ်းတိုၵ်းတိုၵ်း မၼ်းတိုၼ်းယိုဝ်းႁဵတ်းၼႆ မႃးဢဝ်ၶေႃႈဢၢင်ႈဢၼ်ၼႆႉဢွၵ်ႇမႃးႁေ ၵမ်းၼႆႉ ၽိူဝ်ႇဝႃႈ ဝၢႆးသိူဝ်ထႅၼ်ႈၵႂႃႇတူၵ်းၶွၵ်ႈယဝ်ႉ RCSS လႄႈ ပႃႇတီႇမႂ်ႇသုင်ၸိုင်ႈတႆး ၽိုၵ်းၵၢၼ်သိုၵ်း SSPP ၵေႃႈမႃးၶိုၼ်ႈႁွတ်ႈၼိူဝ်လွႆတႆးလႅင်း။ RCSS ၵေႃႈ ၶဝ်ႈၵႂႃႇႁွတ်ႈၼႂ်းၼႃႈတီႈ SSPP ၶဝ်ၵုမ်းၵမ် ဢုပ်ႇဢူဝ်းၵၼ်လႆႈၶႃႈ။ ဢၼ်ၼႆႉ ပေႃးသူၸဝ်ႈၶိုၼ်းမႃးဝူၼ်ႉထတ်းသၢင်တူၺ်း ၸွမ်းငဝ်းလၢႆးပိူင်ပဵၼ် ဢၼ်ၼႆႉ မၼ်းဢွၵ်ႇမႃးတီႈဢၼ်တႅၵ်ႇယႅၵ်ႈၵၼ်လႄႈ ဢၼ်ဢမ်ႇႁူမ်ႈၵၼ်လႆႈၼႆႉ မၼ်းပဵၼ်ယွၼ်ႉၽႂ်ၼႆ သူဢမ်ႇငိူဝ်ႈၶဝ်ၶႃႈလေႃႈ။ သူၸဝ်ႈဢမ်ႇငိူဝ်ႈၶႃႈလေႃႈ။ သူၸဝ်ႈၵေႃႈ တိုၵ်ႉတေႁူႉယူႇ။ ၵူၺ်းၵႃႈ ႁဵတ်းၵႅင်ႈငိူဝ်ႈၶႃႈႁႃႉ၊ ဝႃႈလႃႈၵေႃႈ ပိူၼ်ႈၼိၵ်ႈၼၢမ်ႇသူဝႆႉႁႃႉၼႆ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၽိူဝ်ႇဝႃႈ ဝၢႆးသေ သိူဝ်ထႅၼ်ႈဢွၵ်ႇၶွၵ်ႈမႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ယူႇဝႆႉပွတ်းၵၢင်ၼႆႉ RCSS ဝႃႈၸိူင်ႉႁိုဝ်ၶႃႈလႃႇ။ မိူဝ်ႈလႆႈၽိုၵ်းၵၢၼ်သိုၵ်းလႄႈ မိူဝ်ႈၶဝ်ႈပၢင်သွၼ်ၵၢၼ်ၸွမ်းၵၼ်ၼၼ်ႉဝႃႈ ၵူၼ်းၶူဝ်းလၢႆးၽၢႆႇ RCSS ၼၼ်ႉ ဢၼ်ပဵၼ်ၶူးသွၼ်ၼၼ်ႉ ၸႂ်ႉဢႃႇၼႃႇႁုၵ်ႉႁၢႆႉတေႃႇ လုၵ်ႈၼွင်ႉတပႄးလႄႈ ၽၢႆႇ SSPP ၼႆႉသမ်ႉ ဢဝ်လွၵ်းလၢႆးဢၼ်လီႁေ ဢမ်ႇၵျိူၵ်ႈလွၵ်းလၢႆးႁဵတ်း ၸုမ်းၶူဝ်းလၢႆးၼႆႉ ၸင်ႇလႆႈတႅၵ်ႇငၢၵ်ႈၵၼ်ၵႂႃႇ ႁဵတ်းၼႆ ဢမ်ႇၸႂ်ႈၶႃႈၼႄႇ။ ပိူင်ပဵၼ်ဢၼ်ၼႆႉ ယႃႇပေလိုမ်းၶႃႈၼႃႈ။ မၼ်းလုၵ်ႉတီႈလႂ်မႃး ငဝ်ႈၶၢမ်ႇပိုၼ်ႉမၼ်းယူႇတီႈလႂ်ၼႆ ပီႈၼွင်ႉၶဝ်ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈၼႆႉ။ ပေႃးဝႃႈပီႈၼွင်ႉၶဝ်ဝူၼ်ႉလႆႈယဝ်ႉၼႆ ဢေႃႈ ဢၼ်ၶဝ်လၢတ်ႈမႃးၸိူဝ်းၼၼ်ႉ ပဵၼ်လွင်ႈတႄႉလူင်။ ဢၼ်ဝႃႈၵဵပ်းသိုၵ်း တီႈၼၼ်ႈ တီႈၼႆႈၼႆ မိူဝ်ႈပၢၼ်ၼၼ်ႉၼၼ်ႉ ဢမ်ႇပေႃးလႆႈၵဵပ်းယၢပ်ႇတၢၼ်ႇၼႆႉၶႃႈ။ ၵွပ်ႈပိူဝ်ႈသင် တပ်ႉသိုၵ်းႁဝ်းၶႃႈသွင်ၸုမ်းၼႆႉ ပဵၼ်ၸုမ်းလဵဝ်ၵၼ်ၼေႃႈ၊ ၽိုၵ်းၵၢၼ်သိုၵ်းႁူမ်ႈၵၼ် တႃႇတေမႅင်ႇၼႃႈတီႈဢုပ်ႉပိူင်ႇၵၼ်ႁေ တႃႇတေဝၢင်းၽႅၼ်တမ်းဝၢင်းဢုပ်ႉပိူင်ႇမိူင်းႁဝ်းၶိုၼ်းၼေႃႈၼႆ။ မိူဝ်ႈပၢၼ်ၼၼ်ႉၼႆႉ ၵူၼ်းမီးႁႅင်းၸႂ်ႁႅင်းၼႃႇၶႃႈ၊ ၵူၼ်းမီးႁႅင်းၸႂ်တႃႇတေၶဝ်ႈဝႅၵ်ႇၵွင်ႈသေတိုၵ်းသိုၵ်းမၢၼ်ႈၼႆၼၼ်ႉ ၼမ်ၼႃႇၶႃႈ ပိူင်မိူဝ်ႈပၢၼ်ၼၼ်ႉ။ ၽိူဝ်ႇၵမ်းလိုၼ်းသုတ်းမႃး ႁဵတ်းၸိူင်ႉႁိုဝ်ၶႃႈလႃႇ၊ သိူဝ်ထႅၼ်ႈၶိုၼ်းမိူဝ်းဢုပ်ႉပိူင်ႇ ၶိုၼ်းမိူဝ်းၼုင်ႈၶူဝ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆးသေ ၸင်ႇလႆႈတႅၵ်ႇငၢၵ်ႈ။ ပေႃးတႅၵ်ႇငၢၵ်ႈမႃးၵေႃႈ ဢဝ်ၶေႃႈဢၢင်ႈဝႃႈ RCSS မိူဝ်းလၵ်ႉငွႆးယိုဝ်း RCSS ပႂ်ႉငွႆးယိုဝ်း သိုၵ်းၶူဝ်းၶဵဝ်တီႈမိူင်းၵိုင်ၼႆႉ။ ဢၼ်တီႈမိူင်းၵိုင်ၼႆႉ ပဵၼ်သိုၵ်းၶူဝ်းၶဵဝ်ၵႂႃႇငွႆးယိုဝ်းၶူဝ်းလၢႆးဢွၼ်တၢင်းၵႂႃႇၼေႃႈၼၼ်ႉၼႃႇ။ ဢၼ်ဝႃႈပၢင်တိုၵ်းတီႈ ဢၼ်ဝႃႈမၢၼ်ႈၵႂႃႇလေႃႇတိုၵ်း တႃႇၽႃႇသွင်ဢီႈသင်ဢႃႈ ဢၼ်တီႈပၢင်တိုၵ်းတမ်ႇပႆႇပဵၼ် SSPP ႁႅၼ်းၶူဝ်းသွင်ႇၼၼ်ႉဝႃႈ RCSS ၸွႆႈဢိူဝ်ႈ RCSS ပႂ်ႉတိုၵ်းၶဝ် ပွတ်းမိူင်းၵိုင်ၸိူဝ်းၼႆႉ RCSS ပႂ်ႉႁပ်ႉတိုၵ်းမၢၼ်ႈ ဢမ်ႇပၼ်မၢၼ်ႈပူၼ်ႉၽၢၼ်ႇလႆႈ။ ဢၼ်ၼႆႉ SSPP တမ်ႇပႆႇႁၼ်လီဝႃႈ RCSS ၸွႆႈထႅမ် SSPP။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢၼ်ၶိုၼ်ႈၵႂႃႇတိုၵ်းမၢၼ်ႈ ၸွမ်းၶႅပ်ႇပၢင်ၼၼ်ႉ ပဵၼ်ၽႂ်ၶႃႈ။ ပဵၼ်ၽႂ်တေႁူႉၼႆႉ လွင်ႈတၢင်းၸိူဝ်းၼႆႉ ဢၼ်ပဵၼ်ၵူၼ်းသိုၵ်းၶူဝ်းၶဵဝ်လႄႈ ဢၼ်ၽူႈမီးၸၼ်ႉၼႂ်းၶူဝ်းၶဵဝ်ၼၼ်ႉ ယူႇတီႈတပ်ႉၼၼ်ႉ ဢမ်ႇထုၵ်ႇလီလႆႈငိူင်ႉဝႄႈ ဢမ်ႇထုၵ်ႇလီလႆႈပၢႆႈဢိတ်းၶႃႈ။ ၵူၺ်းၵႃႈ ၽၢႆႇၼိူဝ်ၸီႉသင်ႇလူင်းမႃးႁေ သင်ႇလႆႈႁႅၼ်းၶူဝ်းသေ သွင်ႇပၢႆႈတင်းၶိုၼ်းတင်းဝၼ်းၶဝ်ၼၼ်ႉ မၢၼ်ႈၼႆႉ သဵင်ၵွင်ႈတမ်ႇတႅၵ်ႇႁေဢိတ်းၵွၼ်ႇၶႃႈ တီႈၶဝ်ပၢႆႈၼၼ်ႉ။ ပေႃးၶႃႈမႃးတူၺ်းၸိူင်ႉၼႆ ၸဝ်ႈသိူဝ်ထႅၼ်ႈ ဢၼ်ဝႃႈၼႆႉ သူၼပ်ႉယမ်ယူႇၼၼ်ႉ ၸွင်ႇမၼ်းၶၢႆၵိၼ်ဢသၢၵ်ႈသၢႆၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆး၊ ၸွင်ႇမၼ်းၶၢႆၵိၼ်ဢသၢၵ်ႈသၢႆၸႂ် လႄႈ ဝိၺိၺ်ႇၽၼ်ငဝ်း လုၵ်ႈလၢၼ်ၵူၼ်းမိူင်းတႆးၼႄႇၼႆ ၶိုၼ်းဝူၼ်ႉဝႆႉ။ သိုၵ်းႁၢၼ် SSPP ၵေႃႉလႂ်လႅတ်းၼႆ တေဝူၼ်ႉပွင်ႇယူႇ။ ပေႃးဝႃႈဝူၼ်ႉဢမ်ႇပွင်ႇၼႆတႄႉ ပဵၼ်သိုၵ်းဢၼ်ငိုဝ်ႈငႃႉၵိၼ်ၶီႈၵႂၢႆးၵူၺ်းၶႃႈၼႃႈ၊ ၵိၼ်ၶီႈၵႂၢႆးၵူၺ်းၶႃႈ။ မိူၼ်ၸိူင်ႉၼင်ႇ ႁိူၼ်းဢၢႆႈသိူဝ်ထႅၼ်ႈ မၼ်းၵေႃႈယူႇလႃႈသဵဝ်ႈဝႆႉၶႃႈၼႃႈ၊ ယူႇလႃႈသဵဝ်ႈဝႆႉ မိူၼ်ၸိူင်ႉၼႆ။ ဢၼ်ပိူၼ်ႈပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း ပွတ်းလႃႈသဵဝ်ႈၶႃႈၼႆႉ တႃမၼ်းဢမ်ႇႁၼ်ၼႆႉ၊ ဝႃႈလႃႈၵေႃႈ ႁူမၼ်းၼူၵ်ႇၼႆႉ၊ ဝႃႈလႃႈၵေႃႈ တႃမၼ်းမူဝ်းၼႆႉ၊ ဝႃႈလႃႈၵေႃႈ ၸိူဝ်ႉၶိူဝ်းပီႈၼွင်ႉမၼ်းၼၼ်ႉ ဢမ်ႇႁူႉၵႂၢမ်းတႆး၊ ပိူၼ်ႈမႃးပေႉၵိၼ်တႆးၵေႃႈ ဢမ်ႇႁူႉတီႈပွင်ႇဝႃႈ ဢၼ်ပိူၼ်ႈယၵ်ႉၼိူဝ်ႉႁဝ်းယူႇၼၼ်ႉ မၼ်းၸဵပ်းထိုင်ၼိူဝ်ႉမၼ်းယဝ်ႉၼႆ။ ဢၼ်ၼႆႉၶႃႈၼႃႈ ပေႃးတီႈတႄႉတႄႉ ပေႃးတေဢဝ်ဝႃႈတႄႉတႄႉၼႆႉ ယူႇၼိူဝ်ၽႅၼ်ႇလိၼ်တႆး လီႁၵ်ႉတႆးဢိူဝ်ႈ၊ ယူႇၼိူဝ်ၽႅၼ်ႇလိၼ်တႆး ဢမ်ႇလူဝ်ႇၵႂႃႇၵိၼ်ၸၢင်ႈမၢၼ်ႈၼႆ ၶိုၼ်းမႃးယႃႉၼိူဝ်ၼင်လိၼ်မႄႈမိူင်းတႆးဢႃႈၼႃႈ။ ဢၼ်ၼႆႉႁႃႉ ပဵၼ်ၸိူင်ႉႁိုဝ်။ ၵူၼ်းတိုဝ်ႉႁႃႉ ၵူၼ်းငိူဝ်ႈ၊ ၵူၼ်းဢိူဝ်ႈဢိူဝ်ႈ ၵူၼ်းသၢဝ်းၼၢဝ်း ဢၼ်ၼႆႉၶႃႈၼႃႈ။ ပေႃးၶႃႈၶိုၼ်းမႃးဝူၼ်ႉတူၺ်း ၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉ ၸွင်ႇမၼ်းၵႅၼ်ႇလီမိူဝ်ႇ ၸွင်ႇမၼ်းၵႅၼ်ႇလီၸၢၼ်ႈ။ ၵွပ်ႈပိူဝ်ႈဝႃႈ ၸၢတ်ႈပၢၼ်ၵူၼ်းႁဝ်းၶႃႈ ၸၢတ်ႈပၢၼ်ၵူၼ်းႁဝ်းၶႃႈၼၼ်ႉ လီလႆႈဢၼ်ဝူၼ်ႉပွင်ႇလႆႈၵေႃႈ လီလႆႈဝူၼ်ႉၶႃႈၼႃႈ။ ဢၼ်ဢမ်ႇပႆႇပွင်ႇၵေႃႈ လီလႆႈၶတ်းၸႂ် ၸဵၼ်းၸႃးႁႂ်ႈမၼ်းထိုင်တီႈယိူင်းမၢႆၶႃႈၼႃႈ။ ပေႃးဝႃႈၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉၼႆႉ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းလႃႈသဵဝ်ႈ သိုၵ်းၶူဝ်းၶဵဝ်မီးၶႃႈ။ ၵူၺ်းၵႃႈ လွင်ႈယွၼ်းၵိၼ် သမ်ႉမီးယူႇၶႃႈ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵေးသီး SSPP ဢမ်ႇလႆႈဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵူၺ်းၵႃႈၵဵပ်းၶွၼ်ႇ ယွၼ်းၶဝ်ႈၵူႈလိူၼ်ၵူႈဝၼ်းၶႃႈ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းမိူင်းသူႈ ပဵၼ်ၼႂ်းၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆးယူႇ၊ ပဵၼ်ၼႂ်းၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆးၶႃႈယူႇ။ ၵူၺ်းၵႃႈ သမ်ႉပေႉၵိၼ် ၵဵပ်းၶွၼ်ႇ ယွၼ်းၶဝ်ႈ ယွၼ်းငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်း။ မိူၼ်ၸိူင်ႉၼင်ႇ တီႈၸႄႈဝဵင်းဝၢၼ်ႈႁႆး ၼႂ်းၸႄႈဝဵင်းဝၢၼ်ႈႁႆး ဢၼ်ပဵၼ်ႁိူၼ်းယေး ဢၼ်ပဵၼ်ႁိူၼ်းယေး ၸဝ်ႈသိုၵ်းၸဝ်ႈသိူဝ်ၶဝ်ၼၼ်ႉ မိူဝ်ႈလဵဝ် ၸုမ်းၵျႃးၽႅၼ်ႉ မီးဝႆႉၼိုင်ႈႁိူၼ်းၼႆႉ သၢမ်ထိုင်သီႇၵေႃႉ လႄႈ မီးဝႆႉမွၵ်ႈ 200 ၵေႃႉ တီႈၼႂ်းၸႄႈဝဵင်းဝၢၼ်ႈႁႆး။ ၵူၺ်းၵႃႈ ဢမ်ႇလႆႈပိုတ်ႇပၢင်ႁႄယဝ်ႉၵေႃႈ မိူၼ်ၸိူင်ႉၼင်ႇ ယူႇၸွမ်းထိူၼ်ႇၵႄႈႁူၺ်ႈလွႆၼၼ်ႉ မီးၵႂႃႇၸွမ်းႁိူၼ်းၸဝ်ႈသိုၵ်းၸဝ်ႈသိူဝ်။ ပေႃးထၢမ်တႄႉတႄႉဝႃႈ ပဵၼ်ၶႄႇမႃးၶၢတ်ႇယူႇႁိူၼ်းၶဝ်ၼႆသေ 1 လိူၼ်ၵႃႈၼၼ်ႉၵႃႈၼႆႉ ဢမ်ႇၸႂ်ႈဝႃႈ ဢၼ်တီႈပိူၼ်ႈမႃးၶၢတ်ႇၼႆႉ ဢမ်ႇၸႂ်ႈၸုမ်းၵျႃးၽႅၼ်ႉၼႆၶဝ်။ ၵူၺ်းၵႃႈ ၶဝ်လႅၼ်ပိူၼ်ႈလႆႈ ၵူၺ်းၵႃႈ ဢၼ်ၶဝ်လႅၼ်ပိူၼ်ႈၼၼ်ႉ ၶဝ်လႅၼ်ပိူၼ်ႈၵူၺ်း၊ ၵူၺ်းၵႃႈ ဢၼ်ပိူၼ်ႈတူၺ်းၼၼ်ႉ မၼ်းလႅၼ်ဢမ်ႇလႆႈၼၼ်ႉၶႃႈၼႃႈ။ ၼႂ်းပိူင်ပဵၼ်ဢၼ်ၼႆႉ ၸဝ်ႈၶဝ်တေဝႃႈႁိုဝ်၊ ၸဝ်ႈၶဝ်တေတွပ်ႇတႅၼ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၸိူင်ႉႁိုဝ်ၼႆ ၶိုၼ်းဝူၼ်ႉတူၺ်းၶႃႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆသီသူၸဝ်ႈ။ ၵူၺ်းၵႃႈ လွင်ႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်လမ်ႇလွင်ႈ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶဝ်ၼႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ဢၼ်သူၸဝ်ႈလၢတ်ႈယူႇၸိူဝ်းၼၼ်ႉ လႄႈ တၢင်းဢၼ်သူၸဝ်ႈႁဵတ်းယူႇၸိူဝ်းၼၼ်ႉ ၸွင်ႇမၼ်းၵိုင်ႇငၢမ်ႇၵၼ် ၸွင်ႇမၼ်းပႆၵႂႃႇၸွမ်းတၢင်းသဵၼ်ႈလဵဝ်ၵၼ် ဢၼ်ၼႆႉၶႃႈဢေႃႈ။ သူၸဝ်ႈၶိုၼ်းဝူၼ်ႉတူၺ်းလႄႈ ဢၼ်တီႈသူၸဝ်ႈထိုင်ယူႇၼႂ်းဝၼ်းမိူဝ်ႈၼႆႉ ၸွင်ႇၵူၼ်းမိူင်းလႆႈၵႂႃႇလွတ်ႈလွတ်ႈလႅဝ်းလႅဝ်းၼႆႉ ၸွင်ႇၵူၼ်းမိူင်းလႆႈလွတ်ႈၽေးၵူႈလွင်ႈလွင်ႈၼႆႉ ဢမ်ႇၶႃႈ။ ၵမ်းၼၢင်းယိင်းၵႄႇထုၵ်ႇၺႃးဝႃႈ ၵမ်းဢၼ်ၼၼ်ႉ ၵူၼ်းၸၢႆးထုၵ်ႇၺွပ်းဝႃႈ ဢၼ်ၼႆႉမၼ်းပွၵ်ႇမႃးၸိူင်ႉၼႆ သူၸဝ်ႈၶိုၼ်းဝူၼ်ႉဝႆႉလီလီၶႃႈၼႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်လွင်ႈယူႇလွတ်ႈၶွင်မိူင်းတႆးႁဝ်းၶႃႈၼႃႈ၊ မၼ်းပဵၼ်လွင်ႈလမ်ႇလွင်ႈဢၼ်ယူႇလွတ်ႈၶွင်မိူင်းတႆးႁဝ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 16 7 လိူၼ် ပီ 2026 ၵၼ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၼႂ်းၸႄႈဝဵင်းလႃႈသဵဝ်ႈၵေႃႉၼိုင်ႈ ၵႂႃႇၶိုၼ်ႈပၢင်ၵုမ်မႃးသေ ထုၵ်ႇသိုၵ်းၵူဝ်းၵၢင်ႉ MNDAA ပေႃႉႁႅမ် သမ်ႉပေႃးၸဵပ်းၵမ် သမ်ႉလွၵ်ႇဝႆႉ ယွၼ်ႉတပ်ႉသိုၵ်းၶႄႇၵူဝ်းၵၢင်ႉ MNDAA တဵၵ်းၶၢၼ်းႁွင်ႉဢဝ်ၵူၼ်းမိူင်း ၼႂ်းဢိူင်ႇဢီႇၼၢႆး ၸႄႈဝဵင်းလႃႈသဵဝ်ႈ ၸႄႈဝဵင်းလႃႈသဵဝ်ႈၼၼ်ႉသေ ႁဵတ်းပၢင်ၵုမ်လႄႈ ဝၢႆးပၢင်ၵုမ်ယဝ်ႉယဝ်ႉၼၼ်ႉ ၽွင်းၽူႈၸၢႆးပွၵ်ႈၶိုၼ်ႈႁိူၼ်း မိူဝ်းႁွင်ႉ မိူဝ်းႁွတ်ႈၽႅဝ် တီႈၵဵတ်ႉလၢၼ်ႇၵူတ်ႇထတ်း သိုၵ်းၵူဝ်းၵၢင်ႉ တီႈၼိုင်ႈၼၼ်ႉ လႆႈထုၵ်ႇၺႃးၵူၼ်းသိုၵ်းၵူဝ်းၵၢင်ႉ ဢၼ်ပႂ်ႉၵဵတ်ႉလၢၼ်ႇၼၼ်ႉ ႁူမ်ႈၵၼ်သေ ပေႃႉႁႅမ်မၼ်းၸၢႆးၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 14 7 လိူၼ် ပီ 2026 ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA လႆႈတဵၵ်းၶၢၼ်းႁွင်ႉဢဝ်ၵူၼ်းဝၢၼ်ႈ ၵူႈဝၢၼ်ႈ ဢၼ်မီးၼႂ်းဢိူင်ႇဢီႇၼၢႆး ၸတ်းႁဵတ်းပၢင်ၵုမ် ၸတ်းႁဵတ်းပၢင်ၵုမ်ၵၼ် တီႈလုမ်းၽွင်းငမ်းၶဝ် ဢၼ်ပၵ်းဝႆႉ တီႈဢီႇၼၢႆးၼၼ်ႉသေယဝ်ႉ ၼႂ်းပၢင်ၵုမ်ၼၼ်ႉၵေႃႈ ပဵၼ်ပူႇၵၢင်ႉ ၶိင်းႁဵင် တၢင်တူဝ်ဝၢၼ်ႈ ၼႃးႁွမ် ၼႃးႁွမ် ဢိူင်ႇဢီႇၼၢႆးၼႆၵေႃႈ လႆႈၶိုၼ်ႈႁွတ်ႈၶဝ်ႈႁူမ်ႈမိူၼ်ၵၼ် လႆႈႁူႉၼင်ႇၼႆ။ ဝၢႆးလင် သေပၢင်ၵုမ်ယဝ်ႉတူဝ်ႈၵႂႃႇယဝ်ႉၼၼ်ႉ ယၢမ်းၵၢင်ဝၼ်း ယၢမ်းၵၢင်ဝၼ်း ၼႂ်းၵႄႈ 12 မူင်း ထိုင် 1 မူင်း 30 မိၼိတ်ႉၼၼ်ႉ ၽွင်းပူႇၵၢင်ႉ ပူႇႁဵင်ၶဝ် ဢွၼ်ၵၼ်ပွၵ်ႈႁိူၼ်းၶိုၼ်းယူႇၼၼ်ႉ မီးၵူၼ်းသိုၵ်းၵူဝ်းၵၢင်ႉ MNDAA ပႂ်ႉဝႆႉ တီႈၵဵတ်ႉလၢၼ်ႇၵူတ်ႇထတ်း တီႈ 4 လၵ်း ႁိမ်းၼွင်မူဝ်လႅင် ႁိမ်းၼွင်မူဝ်လႅင်ၼၼ်ႉ ၸႂ်ႉႁႂ်ႈၶဝ်ၵိုတ်းလူတ်ႉၶိူင်ႈသေ ပူႇႁဵင်ႁေႃႈလူတ်ႉၶိူင်ႈမႃးဝႆးပႅတ်ႈဢိတ်းၼိုင်ႈ ဢမ်ႇၵိုင်ႉၵၢင်ႉ ဝဵၵ်ႇတၼ်း ဢဝ်ပလိၵ်ႈမၼ်းလႆႈလီလီလႄႈ တၼ်းပုင်ႈပူၼ်ႉ ၵဵတ်ႉလၢၼ်ႇပႅတ်ႈဢိတ်းၼိုင်ႈသေယဝ်ႉ ၸင်ႇၵိုတ်းလႆႈ လႆႈႁူႉၼင်ႇၼႆ။ သိုပ်ႇသေၼၼ်ႉၵေႃႈ ယွၼ်ႉဢမ်ႇၵိုတ်းလူတ်ႉၶိူင်ႈပၼ်လႆႈၵမ်းလဵဝ်ၼႆလႄႈ သိုၵ်းၵူဝ်းၵၢင်ႉၵေႃႉၼိုင်ႈ ၼႅတ်ႈဢွၵ်ႇၵဵတ်ႉမႃးသေ လေႃႈမႃးႁႃပူႇႁဵင်သေ ပၢပ်ႇပၼ်တီႈၵႅမ်ႈပူႇႁဵင် ဝႃႈၼႆ။ ဝၢႆးၼၼ်ႉ မီးၵူၼ်းသိုၵ်းထႅင်ႈၵေႃႉၼိုင်ႈ ဢၼ်ပႃးၵွင်ႈဝႆႉၼၼ်ႉ ႁွင်ႉဢဝ်တူဝ်ၶိင်းၵၢင်ႉ ၶိင်းႁဵင်ၼၼ်ႉ ၵႂႃႇၸူးၵူၼ်းလူင်ၶဝ်သေ ဢဝ်သူၼ်ႈၵွင်ႈ သွင်ႉထုပ်ႉသႂ်ႇတီႈၸွမ်းတူဝ် ၸွမ်းၶိင်းပူႇႁဵင် လႆႈႁူႉၼင်ႇၼႆ။ သိုပ်ႇၼၼ်ႉၵေႃႈ ဝၢႆးထုၵ်ႇသိုၵ်းၵူဝ်းၵၢင်ႉၶဝ် ထုပ်ႉႁႅမ် ၸႅတ်ႈထၢမ်ယဝ်ႉသေ ပွႆႇတူဝ်ပၼ်ၶိုၼ်းယူႇသေတႃႉ ၵူၺ်းၵႃႈ ယွၼ်ႉလႆႈထုၵ်ႇ ပေႃႉႁႅမ်လႄႈ ႁဵတ်းႁႂ်ႈၸွမ်းၶႃလူင် ႁူဝ်မႃႇလႄႈ ၼိဝ်ႉမိုဝ်းပူႇႁဵင် သမ်ႉပေႃးလွၵ်ႇၸမ်ႉလူင်ဝႆႉ လၢႆတီႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 16 ၼႂ်းဝၼ်းထီႉ 16 7 လိူၼ် ပီ 2026 ၼၼ်ႉၶႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ၵွပ်ႈပိူဝ်ႈဝႃႈႁဝ်းမီးသိုၵ်း ဢမ်ႇမီးၼမ်ႉၵတ်ႉ၊ ၵွပ်ႈပိူဝ်ႈဝႃႈႁဝ်းလႅၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးသေဢမ်ႇၵႃး ႁဝ်းလႆႈလွၵ်ႇလႅၼ်ၽီၸဝ်ႈဝၢၼ်ႈၸဝ်ႈမိူင်း၊ ႁဝ်းၶႃႈလႆႈမုင်ႈလွၵ်ႇဢဝ်လွင်ႈတၢင်းဢၼ်ၵႅၵ်ႉပႅတ်ႈလၢႆၼၼ်ႉ ဝႆႉၼႂ်းမုၵ်ႉၸုမ်းႁဝ်းလႄႈ သင်ဝႃႈထိုင်မႃးၼႂ်းယၢမ်းတေႃႈလဵဝ်ၼႆႉ ဢမ်ႇမီးၽႂ်လႆႈယုမ်ႇ ဢမ်ႇမီးၽႂ် ဢမ်ႇမီးၽႂ်လႆႈယုမ်ႇ ဢမ်ႇမီးၽႂ်လႆႈလၢတ်ႈ။ ၵွပ်ႈပိူဝ်ႈဝႃႈ ၶေႃႈမၢတ်ႈဢေႃးၸႃႇ ပုၼ်ႈတႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ လၢတ်ႈပဵၼ်လူမ်းဢွၵ်ႇမႃးၵူၺ်းလႄႈ ဢမ်ႇလႆႈမီးၼမ်ႉၵတ်ႉတၢင်းၶႅၼ်ႇဢီႈသင်။ ပိူင်ပဵၼ်ၸိူဝ်းၼႆႉ ပိူင်ပဵၼ်ဢၼ်ၵႅၵ်ႉယွၵ်းလူင် ပုၼ်ႈတႃႇၶဝ်ၼၼ်ႉၵူၺ်း ဢမ်ႇၸႂ်ႈပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသင်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ ယွၼ်ႉဝႃႈ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ၵူၼ်းလၢတ်ႈဢဝ်လၢႆလၢႆ ပွႆႇႁႂ်ႈၵူၼ်းၼႂ်းတပ်ႉမုၵ်ႉၸုမ်းတူဝ်ၸဝ်ႈၵဝ်ႇ ဢၢႆဝႆႉလႄႈ ၸင်ႇလႆႈဝႃႈ ၵၢၼ်လုၵ်ႉၽိုၼ်ႉတႆးဢမ်ႇထိုင်လႂ် ၵၢၼ်လုၵ်ႉၽိုၼ်ႉတႆးဢမ်ႇမီးဝၼ်းတီႈထိုင်ယိူင်းမၢႆၼၼ်ႉ ၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉဢမ်ႇမီးဢွၵ်းဢေႃ၊ ၸိူဝ်းၶဝ်ၼႆႉပဵၼ်ၵေႃႉဢၼ်မေႃလွၵ်ႇမေႃလႅၼ် ပႅတ်ႉၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉၵူၺ်း။ ဢၼ်ၼႆႉႁဝ်းၶႃႈတိုၼ်းလႆႈႁၼ်တႂ်ႈတႃယူႇယဝ်ႉ။ သင်ဝႃႈဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼႆႉ ဢမ်ႇမီးတီႈဢၼ်မၢၼ်ႇမႅၼ်ႈ ဢမ်ႇမီးတီႈသိုဝ်ႈသႂ် ဢမ်ႇမီးတီႈထုၵ်ႇ သေပဵၼ်လွင်ႈဢၼ်သႄႉၼႄးမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈၵူၺ်း ပေႃးၼႆၸိုင် တွပ်ႇမႃးပၼ်လႆႈ ၶေႃႈတွၼ်ႈလႂ် လႄႈ ဝၼ်းထီႉၵႃႈႁိုဝ် ဢၼ်တီႈၶႃႈႁဝ်းသႄႉၼႄးလႄႈ ဢမ်ႇၸႂ်ႈလွင်ႈမၢၼ်ႇမႅၼ်ႈၸိူဝ်းၼႆႉ သူၸဝ်ႈပၼ်တၢင်းႁၼ်ထိုင်မႃးလႆႈ။ ၵူၺ်းၵႃႈ ဢၼ်ပဵၼ်ၸႂ်ၶူဝ်းၶဵဝ်သေ မႃးႁဵတ်းၽဵတ်းပွမ် ၶႂ်ႈယႃႉသရေႇၼႃႈတႃသိုၵ်းၶူဝ်းၶဵဝ်ယူႇၼၼ်ႉ ၶႂ်ႈၽၢၵ်ႇထိုင်သိုၵ်းၶူဝ်းၶဵဝ် ၸွမ်းၵူတ်ႇထတ်းတူၺ်းလွင်ႈပိူင်ပဵၼ်ၼႂ်းမုၵ်ႉၸုမ်းၸိူဝ်းၼႆႉ ႁႂ်ႈတႅတ်ႈတေႃးသေ ပၼ်တၢမ်ႇၵႂႃႇၼၵ်းၼၵ်းၼႃၼႃ။ သင်ဝႃႈသူၸဝ်ႈပၼ်ၶဝ်ၸိူဝ်းၼႆႉႁဵတ်းလႄႈ ယႃႉၸိုဝ်ႈသဵင်သူၵႂႃႇ ပေႃးၼႆၸိုင် ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ တိုၼ်းဢမ်ႇမီးလွင်ႈႁပ်ႉဝႆႉဝၢင်းၸႂ်ၵူၼ်းမိူင်း။ သူၸဝ်ႈၶိုၼ်းၵႂႃႇထတ်းတူၺ်းၶႃႈ။ လွင်ႈဢၼ်ပိူၼ်ႈပၼ်တၢင်းႁၼ်ထိုင်ၼႂ်းၶွမ်းမႅၼ်ႉ ၵူၼ်းဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉ ၸင်ႇမီးလွင်ႈဢၼ်လီၶႃႈႁႃႉ၊ ၸွင်ႇမီးလွင်ႈဢၼ်ၸႅတ်ႈၸၢင်ႇၶႃႈႁႃႉ၊ ၸွင်ႇမီးဢၼ်ယုၵ်ႉယွင်ႈၶႃႈႁႃႉ ၼႆ ဢၼ်ၼႆႉၶႃႈၼႃႇ။ သူၸဝ်ႈလီလႆႈၶိုၼ်းဝူၼ်ႉတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉဢိတ်းၼိုင်ႈၶႃႈၼႃႇ။ ဢမ်ႇၸႂ်ႈဝႃႈၶႃႈၸၢႆးဝၼ်းၶႂ်ႈသႄႉ လွင်ႈတႄႉၼၼ်ႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၼႆ။ ၼႂ်းဝၼ်းမိူဝ်ႈၼႆႉ တေဢဝ်ၶၢဝ်ႇဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။